ပႃႇတီႇၵၢၼ်မိူင်း 25 ဢၼ် ဢၼ်တၢင်ႇမၢႆၽၢင်ဝႆႉဝႃႈ တေၶဝ်ႈလိူၵ်ႈတင်ႈ ဢၼ်သိုၵ်းမၢၼ်ႈဢွၼ်ၼမ်းၸတ်းႁဵတ်းၼၼ်ႉ ပိုၼ်ၽၢဝ်ႇမိူဝ်ႈဝၼ်းထီႉ 28 လိူၼ်မေႇၼႆႉဝႃႈ တိုၵ်းသူၼ်းလုမ်ႈၾႃႉ ႁႂ်ႈႁၢမ်ႈႁႅၵ်ႉပၢႆးမၢၵ်ႈမီးတေႃႇ ၸုမ်းသိုၵ်းမၢၼ်ႈဝႆႉၼၼ်ႉ ႁႂ်ႈပိုတ်ႇပၼ်ၶိုၼ်းဝႆးဝႆးဝႃႈၼႆ။ ယိူင်းဢၢၼ်းဢိုတ်းႁႅၵ်ႉပၢႆးမၢၵ်ႈမီးတေႃႇသိုၵ်းမၢၼ်ႈၼႆသေတႃႉ ဢၼ်လႆႈႁပ်ႉမိုဝ်းထူပ်းပၼ်ႁႃယၢပ်ႇၽိုတ်ႇၵိၼ်းၸႂ်သမ်ႉ ပဵၼ်ၵူၼ်းမိူင်းလႄႈ ယိင်ႈဢိုတ်းႁႅၵ်ႉပၢႆးမၢၵ်ႈမီးသိုၵ်းမၢၼ်ႈ ယိင်ႈမိူၼ်ဢီးၵူၼ်းမိူင်း တူၵ်းလုမ်တူၵ်းလၢဝ်ၵူၺ်းၼႆ တႅမ်ႈဝႆႉၼင်ႇၼႆ။ လိူဝ်ၼၼ်ႉ ဢၼ်ဢိုတ်းႁႅၵ်ႉပၢႆးမၢၵ်ႈမီးသိုၵ်းမၢၼ်ႈၼႆႉ ႁဵတ်းႁႂ်ႈၵၢၼ်ႁႃယဵင်ႈ ဢၼ်သိုၵ်းမၢၼ်ႈတေဢၢၼ်းႁဵတ်းၼၼ်ႉ ၸိူင်ႉၵၢတ်ႇဢမ်ႇပဵၼ်ၵၢၼ်ၵူၺ်းဢမ်ႇၵႃး ပၢင်လိူၵ်ႈတင်ႈၵေႃႈ တေဢမ်ႇၸၢင်ႈၸတ်းလႆႈသေပွၵ်ႈၵူၺ်းယဝ်ႉ ပႃးဝႆႉၼင်ႇၼႆ။ ဢၼ်ၼွၵ်ႈမိူင်းဢိုတ်းႁႅၵ်ႉပၢႆးမၢၵ်ႈမီးသိုၵ်းမၢၼ်ႈၼႆႉ ပေႃးတူၺ်းၶိုၼ်းၸိုင် တေပဵၼ်မိူၼ်ၼင်ႇ ဢိုတ်းႁႅၵ်ႉၵၢၼ်ငၢၼ်းသုၼ်ႇတူဝ် ဢၼ်မႃးပၵ်းတင်ႈၼႂ်းမိူင်းမၢၼ်ႈ၊ ဢိုတ်းႁႅၵ်ႉပၼ်တူတ်ႈတၢမ်ႇ ၸုမ်းၸိူဝ်းဢၼ်ၸွႆႈထႅမ်သိုၵ်းမၢၼ်ႈ၊ ႁၢမ်ႈလွင်ႈဢူၼ်းယၢႆႉငိုၼ်းတွင်း တၢင်းၼႂ်းဢွၵ်ႇၼွၵ်ႈ တၢင်းၼွၵ်ႈၶဝ်ႈၼႂ်း၊ ႁၢမ်ႈသူင်ႇၶူဝ်းၶွင်ၶဝ်ႈမိူင်းမၢၼ်ႈ၊ ႁၢမ်ႈၵႂႃႇတႃႈပၢႆတၢင်း ၸဵမ်ၸိူဝ်းၼႆႉ။ ၼႂ်းၶၢဝ်းတၢင်း 3 ပီ ဢၼ်သိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းမႃးၼႆႉ မိူင်းဢမေႇရိၵၢၼ်ႇ၊ ပရိတ်ႉတိၼ်ႇ၊ ၸၢတ်ႈၸိုင်ႈမိူင်းယူးရူပ်ႉ၊ မိူင်းဢွတ်ႉသတြေးလီးယႃး၊ ၵႃႇၼေႇတႃႇလႄႈ ၼိဝ်းၸီႇလႅၼ်ႇၶဝ် ႁၢမ်ႈပၢႆးမၢၵ်ႈမီး ၵူၼ်းၵဵဝ်ႇၸွမ်းၸုမ်းသိုၵ်းမၢၼ်ႈ 161 ၵေႃႉလႄႈ ၶွမ်ႇပၼီႇ 75 ဢၼ်။ ၸုမ်းပၵ်းတႃပႂ်ႉတူၺ်းလွင်ႈသုၼ်ႇလႆႈၵူၼ်း JFM ပိုၼ်ၽၢဝ်ႇဝႆႉ မိူဝ်ႈဝၼ်းထီႉ 5 လိူၼ်ၾႅပ်ႇဝႃႇရီႇၼၼ်ႉၼင်ႇၼႆ။